မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်တၢင်းသွၼ်ပၢႆးဝူၼ်ႉ လွင်ႈၼိဝ်ႉမိုဝ်းႁႃႈၼိဝ်ႉ ဢၼ်ဢမ်ႇပဵင်းၵၼ်။ သင်ဝႃႈဢမ်ႇပဵင်းၵၼ်သေတႃႉ တႅၵ်ႈၼိူင်းမိူၼ်ၸိူင်ႉၼင်ႇ ၵူၼ်းဢၼ်ၵိူတ်ႇမႃးတီႈႁူးလဵဝ် ပဵၼ်ပီႈၼွင်ႉၶိူဝ်းလဵဝ်ၵၼ် ပဵၼ်ၽူႈယိင်းၽူႈၸၢႆး တၢင်းၵတ်ႉၶႅၼ်ႇ တေဢမ်ႇမိူၼ်ၵၼ် တေဢမ်ႇတႅၵ်ႈၼိူင်းၵၼ်။ ပေႃးပွင်ႇၸႂ်ယဝ်ႉၼႆ ၶိုၼ်းမႃးဝူၼ်ႉတူၺ်းသၽႃႇဝ။ သၽႃႇဝၼႆႉ ပိူၼ်ႈသွၼ်ႁႂ်ႈၵူၼ်း ၼိုင်ႈ ယႃႇႁဵတ်းႁၢႆႉတေႃႇပိူၼ်ႈ၊ ယႃႇဢဝ်တၢႆပိူၼ်ႈ၊ ပႅတ်ႇ ယႃႇႁႅမ်ပိူၼ်ႈတၢႆ၊ ယႃႇၶီႈၼဵၵ်းတဵၵ်းတဵင်၊ ယႃႇပေဝူၼ်ႉဝႃႈ ၶဝ်ပဵၼ်ၶိူဝ်းသင် မဵဝ်းသင်။ ဢၼ်ၼႆႉ သၽႃႇဝသွၼ်ႁႂ်ႈႁဝ်းမီးမဵတ်ႉတႃႇ ႁႂ်ႈႁဝ်းမီးၸေႇတၼႃႇလီ တေႃႇၵူၼ်းၵူႈၸၼ်ႉၵူႈထၢၼ်ႈ။ မၢင်ၸိူဝ်း မၢင်မဵဝ်းႁဝ်းမီး ပိူၼ်ႈဢမ်ႇမီး၊ မၢင်မဵဝ်းႁဝ်းမီး ပိူၼ်ႈယွမ်း၊ မၢင်မဵဝ်းႁဝ်းမီး ပိူၼ်ႈလိူဝ်ႁဝ်းယွမ်း ၼႆၵေႃႈပဵၼ်လႆႈ။ ၵွပ်ႈၼၼ်လႄႈ ႁဝ်းၵိူတ်ႇမႃးၼႂ်းသၽႃႇဝ ပဵၼ်ၵူၼ်းၼင်ႇၵၼ် ႁႂ်ႈလႆႈဢဝ်တၢင်းသွၼ် မိုဝ်းႁႃႈၼိဝ်ႉ ဢၼ်ဢမ်ႇပဵင်းၵၼ်ၼၼ်ႉ ပဵၼ်တၢင်းသွၼ် ပုၼ်ႈတႃႇတူဝ်ႁဝ်းသေၵမ်း။ ႁၼ်ထိုင်ၸိူင်ႉႁိုဝ် ၶႂ်ႈၸွႆႈလိူဝ်ၵူၼ်း ၸွႆႈၵၼ်သူင်ႇသျႄးပၼ်သေၵမ်းတီႈၶႃႈ။